တေဝႃႈ မႂ်းပဵၼ်ၶိူဝ်းၼၼ်ႉၵေႃႈ ပဵၼ်ၶိူဝ်းၼၼ်ႉ လူဝ်ႇလႆႈၸႅၵ်ႇၼႃႇ။ ပေႃးယူႇၼႂ်းၼႃႈတီႈတပ်ႉသိုၵ်းၸိုင်ႈတႆးၼႆႉ ၵူႈၸၢဝ်းၶိူဝ်း မီးသုၼ်ႇပူၵ်းပွင်ၸိုင်ႈတႆး၊ ၵူႈၸၢဝ်းၶိူဝ်း မီးသုၼ်ႇၵႅတ်ႇၶႄၸိုင်ႈတႆး၊ မႅင်ႇၼႃႈတီႈၵၼ်လီလီၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ႁဝ်းဢၼ်တေႁိမ်ၵၼ်ၼၼ်ႉ မၼ်းမီးဢႃႈၼႃႇ။ ၵူႈဝၼ်းၼႆႉ မၼ်းႁိမ်ၵၼ်ၼႆႉ ၵမ်းလူး ဢၢႆႈတိုဝ်ႉတၼ်းၼႆႉ ၶဝ်လွၵ်ႇဝႆႉယဝ်ႉၼေႃႈ။ ဢၢႆႈထုၼ်းၼႃးၼႆႉၶႃႈၼႃႇ ၸိုဝ်ႈၼႆႉ လွၵ်ႇဝႆႉယဝ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ဝႃႈၵမ်းၼႆႉ တႆးႁဝ်းၶႃႈၼႆႉ ပေႃးႁဝ်းဝၢင်းၶူင်းသၢင်ႈၵၢၼ်မိူင်းႁဝ်းလီလီ ဝၢင်းၶူင်းသၢင်ႈ တပ်ႉသိုၵ်းႁဝ်း ဢၼ်ႁူမ်ႇလူမ်ႈႁဝ်းလႆႈလီလီၼႆႉ ၶိူဝ်းတႆးလႆႈၶိုၼ်းၵႅင်ႇၶႅင်မႃးၶိုၼ်းၼႃႇ။ တႆးႁဝ်းၼႆႉ မၼ်းၸႂ်ႈဢေႇၶႃႈၼႃႇ။ ၵူၼ်းၶိူဝ်းယႂ်ႇဢၼ်ဝႃႈၼႆႉ ပေႃးဝႃႈလၢႆးႁဵတ်းမၼ်း မိူၼ်ၸိူင်ႉၼင်ႇ မႃလႄႈၼမ်ႉၵေႃႈလႆႈ ၵႃႈမၼ်းၵႃႈၶႂ်ႈၶိူဝ်းယႂ်ႇၶႃႈ ၸူမ်ႁၢႆၵႂႃႇၶႃႈၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ တႆးႁဝ်းၼႆႉ မၼ်းၵုမ်ႇၵႂႃႇယွင်ႈၸွမ်းဢီႈသင်လႃႇၼႆ ယွၼ်ႉပိူဝ်ႈႁဝ်းဢမ်ႇမီးပိူင်တႃႇတေမႃးတူၺ်းထိုင်မၼ်းၶဝ်ၼႆႉ ယွင်ႈၸွမ်းပွႆးမဵဝ်းလဵဝ်ၵူၺ်းၼႃႇ သုၼ်ႇယႂ်ႇၼႃႇ။ ဢၼ်ၼႆႉၵေႃႈ တႆးလူဝ်ႇမႃးဝၢင်းၽႅၼ်ထႅင်ႈဝႃႈ မၼ်းၸိူင်ႉႁဝ်းတေၶဵၼ်ပႅင်း ႁဝ်းတေမီးပွႆးလၢႆလၢႆၼႆႉ တီႈဢၼ်တီႈႁဝ်းတေလႆႈဢဝ်ဢွၵ်ႇပႅတ်ႈ လႆႈထွၼ်ပႅတ်ႈၽွင်ႈၼၼ်ႉ မၼ်းလူဝ်ႇလႆႈမီးဢႃႈ မၼ်းၼမ်ႁႅင်းၼႃႇလႃႈၼႃႇ။ ဝတ်ႉထၼထမ်းမၼ်းဝႃႈၼႆ ၽိင်ႈငႄႈၽိင်ႈထုင်းမၼ်းဝႃႈၼႆ ပေႃးမႃးတူၺ်းပိူၼ်ႈၼႆ လၢႆလၢႆမိူင်းတီႈပိူၼ်ႈၶိုၼ်ႈယႂ်ႇၸိူဝ်းၼႆႉ ပိူၼ်ႈပေႃးမီးၼမ် ဢမ်ႇၸႂ်ႈဝႃႈမီးၵေႃႈ မၼ်းပေႃးၼမ်ၼႃႇ။ တႆးၼႆႉ သင်ၵေႃႈ ၵဵပ်းဝႆႉႁဵတ်းပွႆးပႅတ်ႈမူတ်းဢႃႈ ၼႆႉ ဢဝ်တႆးႁဝ်းၼႆႉ ၵႂႃႇသုမ်းငိုၼ်းပႅတ်ႈတီႈၼႆႈ ၵႂႃႇသုမ်းၶၢဝ်းယၢမ်းပႅတ်ႈတီႈၼႆႈၼမ်ၼႃႇၼႃႇ ၵႂႃႇသုမ်းတိုဝ်ႉတၢင်းမၼ်းၼမ်ၼႃႇ။ ႁဝ်းဢႃႇယုလႅင်းၵႂႃႇႁဵတ်းပွႆးဢွင်ႇ ယႂ်ႇလူင်ၶိုၼ်း ၶွၼ်ႈ 7 ၶိုၼ်း 7 ဝၼ်းၼႆႉ ပၢင်တေႃႇပၢင်လွင်ႈ ႁႆႈဝၼ်းဝၼ်းၶိုၼ်းၶိုၼ်းၼႆႉ မၼ်းပဵၼ်လၢႆးလႆႈငိုၼ်းႁႃႉ ပဵၼ်လၢႆးသဵင်ႈငိုၼ်းႁႃႉၼႆႉ ၼႂ်းပွႆးၼၼ်ႉ ပေႃးပဵၼ်ပွႆးပိူၼ်ႈၼႆ ပိူၼ်ႈလႆႈငိုၼ်းဢႃႈ ယွၼ်ႉဝႃႈ ပိူၼ်ႈမႃးဢဝ်ႁဵတ်းပွႆးဝႆႉ 3 ၶိုၼ်း 7 ၶိုၼ်းၼႆႉ ငိုၼ်းသူ ၽႂ်ၶႂ်ႈတေႃႇမၢၵ်ႇၵိင်ႇလွႆ ၽႂ်ၶႂ်ႈသၢင်ႈ ၽႂ်ၶႂ်ႈတေႃႇၼႆႉ ၽႂ်ၶႂ်ႈပဵၼ်ၸဝ်ႈၶွင် မၢၵ်ႇၵိင်ႇလွႆ မႃးသၢင်ႈၶွင်ၼႃႇဝႃႈ ပိူၼ်ႈလႆႈငိုၼ်းဢႃႈ ၵမ်းၼႆႉ ၽႂ်ၶႂ်ႈႁဵတ်းၸဝ်ႈၶွင် ထီႇၽႅၼ်ဢၼ်ၼၼ်ႉၼႃႇၼႆႉ သၢင်ႈၶွၼ်ႇၼႆႉ ပိူၼ်ႈလႆႈငိုၼ်းႁဝ်း ႁဝ်းလႆႈ ပိူၼ်ႈဢဝ် ပိူၼ်ႈႁဵတ်းၼိူဝ်ႉဝူဝ်း ၼိူဝ်ႉမူ ၼိူဝ်ႉၵႂၢႆးမႃးလဵင်ႉႁဝ်း ႁဵတ်းၼႂ်းပွႆးၵေႃႈ ႁဝ်းလူဝ်ႇသိုဝ်ႉၵိၼ်ထႅင်ႈ။ တႄႇဝႃႈ တႆးၼႆႉ ဢဝ်ငိုၼ်းၼႆႉၵႂႃႇၸႂ်ႉလူၺ်ႈတီႈ ဢမ်ႇပူၵ်းပွင်ၽဝတူဝ်ၵဝ်ႇ ဢမ်ႇပူၵ်းပွင်ၸိူဝ်ႉၸၢတ်ႈ ဢမ်ႇပူၵ်းပွင်ၽႅၼ်ႇလိၼ် ဢမ်ႇပူၵ်းပွင်သင်လွင်ႈၶိုၼ်ႈယႂ်ႇ ဢၼ်ႁဝ်းႁၼ်ၶိုၼ်ႈယႂ်ႇၵူႈဝၼ်းၼႆႉ ၼႂ်းတႆးၼႆႉ ႁဝ်းၼပ်ႉသၢင်ႈလႆႈၼႆႉ မီးၵွင်းမူး ၵျွင်းမုၼ်ၸဝ်ႈၶႃႈလူး။ ဢၼ်ႁဝ်းၶိုၼ်ႈယႂ်ႇၵူႈဝၼ်းၼႆႉ တူၺ်းသဵၼ်ႈတၢင်းၵႂႃႇၼႂ်းမိူင်းတႆးၼႆႉ ၵူႈတီႈတီႈၼႆႉ ပိူဝ်ႈၵႂႃႇတႅၵ်ႇၵၼ်တၢၼ်ႇဝႃႉၶဝ်ယူႇၼၼ်ႉ သူၸဝ်ႈတူၺ်းၶႃႈ ဝႃႉဢဝ်လိူမ်ယၢတ်ႇယၢတ်ႇၵူႈတီႈဢႃႈ။ ဢၼ်ၼႆႉ ၶဝ်မီးၵူၼ်းပူၵ်းပွင်ၼႃႇ၊ ၶဝ်မီးတပ်ႉသိုၵ်းဢၼ်ႁူမ်ႇလူမ်ႈဝႆႉၵူၼ်းပူၵ်းပွင်ၼႃႇ၊ ၶဝ်မီးတပ်ႉသိုၵ်းဢၼ်ႁူမ်ႇလူမ်ႈဝႆႉၵူၼ်းမီးပိင်ႇၺႃႇၶဝ်ၼႃႇ၊ ၶဝ်မီးတပ်ႉသိုၵ်းဢၼ်ႁူမ်ႇလူမ်ႈဝႆႉၸဝ်ႈပၢႆးမၢၵ်ႈမီးၶဝ်ၼႃႇ၊ ၶဝ်မီးတူဝ်ၼၼ်ႉလႄႈ တႄႇဝႃႈ ပိူဝ်ႈၵႂႃႇတူၺ်းဝႃႉၾႆးၾႃႉလႅပ်ႈၵူႈတီႈ ၵႂႃႇတူၺ်းသဵၼ်ႈတၢင်းၶဝ် ၶုၼ်မုၵ်ႉၶုၼ်လိၼ် မၼ်းၸိူင်ႉမိူင်းႁဝ်းဢမ်ႇမီးဢႃႈ။ ဢဝ်ဝႃႈတူၺ်းၼႂ်းတႆးႁဝ်းၼႆႉ ၶွင်သိုၵ်းၶဝ်ၼႆႉ ၵုမ်ႇၵႂႃႇတဵၵ်းၵူၼ်းဝၢၼ်ႈၶဝ် ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ ၵႂႃႇႁဵတ်းၵၢၼ်ပၼ်ၶဝ် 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 4 ဝၼ်း မႃးႁဵတ်းၵၢၼ်ပၼ်ႁဝ်း 3 ဝၼ်းၼႆႉ ႁဵတ်းၵၢၼ်ၶဝ်ၼမ်လိူဝ်သေၵၢၼ်ႁဝ်းပႅတ်ႈယဝ်ႉၼႃႇ ၵမ်းၼႆႉ။ တၢင်းၼၼ်ႉၼႆႉ ၶဝ်မီးၼႃႈတီႈပုၼ်ႈၽွၼ်း တႃႇတေပူၵ်းပွင်ၸိူဝ်ႉၸၢတ်ႈ၊ တႃႇၶဝ်မီးၼႃႈတီႈပုၼ်ႈၽွၼ်း တႃႇတေၵႅတ်ႇၶႄၸိုင်ႈမိူင်း၊ ၶဝ်မီးၼႃႈတီႈပုၼ်ႈၽွၼ်း တႃႇတေႁူမ်ႇလူမ်ႈ။ ႁဝ်းႁဵတ်းၵၢၼ်ပၼ်ၶဝ် 4 ဝၼ်း ႁဵတ်းၵၢၼ်ႁဝ်းလႆႈ 3 ဝၼ်းၼႆႉ 1 ဢႃးတိတ်ႉၼႆႉ ႁဝ်းႁဵတ်းပၼ်ၵၢၼ်ၶဝ် ၼမ်လိူဝ်သေၵၢၼ်ႁဝ်းပႅတ်ႈယဝ်ႉ။ ၼႃႇ တႄႇဝႃႈ ၵူႈဝၼ်းၼႆႉ ႁဝ်းမႃးတူၺ်းၼႆႉ ပီႈၼွင်ႉတႆး ဝၢၼ်ႈၼွင်ၼႃးပၢင်ႇ လၢႆလၢႆပိုၼ်ႉတီႈၼႆႉ တိုၵ်ႉလႆႈၸႂ်ႉလဝ်ႈၸႂ်ႉဝူဝ်း ၶိင်ႇၵွင်ႈၵွင်ႈၵႅင်ႈၵႅင်ႈဢႃႈၼႃႇ။ ၸႂ်ႈၼႃႇၼႆႉ သဵၼ်ႈတၢင်းၼႆႉ တိုၵ်ႉပဵၼ်ဢွၵ်ႇမိူဝ်ႈပၢၼ်လႂ်ပုၼ်ႉၶႃႈလႄႈ သဵၼ်ႈတၢင်းၼႆႉၼႃႇ ပႆႇလႅၵ်ႈလၢႆႈသင်မႃးၶႃႈ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ တပ်ႉသိုၵ်းၶဝ်ၶႃႈ မၼ်းလူဝ်ႇၶွတ်ႇၽွတ်ႈဝႃႈ ၵေႃႉၼႆႉ မၼ်းၵႄႈၶႅၼ်ႇၵၢၼ်ပူၵ်းပွင် ဢဝ်မႃးလႄႈ မၼ်းၵေႃႈႁဵတ်းယဝ်ႉတီႈလႂ် ၽၢႆႇပူၵ်းပွင်ၸိုင်ႈမိူင်းႁဝ်း ၵပ်းၽၢႆႇပူၵ်းပွင်တၢင်းလွင်ႈၶိုၼ်ႈယႂ်ႇၼႆႉ ႁဵတ်းယဝ်ႉမိူင်းၶႄႇၼႆႉ မိူင်းထႆးၼႆႉ လၢၵ်ႈမၼ်းၶဝ်ႈမႃးႁဵတ်းၵၢၼ်ၶႃႈလႄႈ ပၼ်ဢယႃႇမၼ်းၶႃႈလႄႈ ၼႃႇ။ ဢမ်ႇၸႂ်ႈဝႃႈ ဢဝ်ဢၢႆႈတိုဝ်ႉဢၢႆႈတၼ်းဝႆႉ ၵႂႃႇၵုမ်းၵမ်ဝႆႉတိၵ်းတိၵ်းၼႃႇ။ ၵမ်းၵၼ် တီႈၼႆႈၵေႃႈ လူဝ်ႇတင်ႈၵိၵ်ႉတင်ႈလၢၼ်ၼႃႇ၊ တီႈၼႆႈလူဝ်ႇၵဵပ်းၶွၼ်ႇၼႃႇ၊ တီႈၼႆႈမႆႉပူၵ်ႇမႆႉသၢင်ႈႁႃမႃးၼႃႇ။ ၸဝ်ႈလူတ်ႉၸဝ်ႈၵႃး လူဝ်ႇမႃးၸၢႆႇဢႃႈၼႃႇ။ တႄႉတႄႉၼႆႉ လူဝ်ႇၵႂႃႇပႂ်ႉယွပ်းမၼ်းဢဝ် ၸဝ်ႈလူတ်ႉၸဝ်ႈၵႃးၼၼ်ႉ။ ၼိုင်ႈဝၢၼ်ႈၼိုင်ႈဢိူင်ႇ မီးၽႂ်ဢဝ်ပုၼ်ႈၽွၼ်းတီႈၼႆႈ။ ဝၢၼ်ႈလၢႆလၢႆမီးၵႃး၊ ဝၢၼ်ႈလၢႆလၢႆမီးလူတ်ႉၶိူင်ႈ ဝၢၼ်ႈလၢႆလၢႆမီးထူဝ်ႇ ဢၼ်လႆႈသၢင်ႈၶွၼ်ႇၼၼ်ႉ။ ပေႃးသၢင်ႈပွၵ်ႈမႃးယဝ်ႉဢႃႈ လူဝ်ႇလႆႈၵႂႃႇပႂ်ႉၵိၵ်ႉပႂ်ႉလၢၼ်ႇ ပႂ်ႉဢဝ်မၼ်းသင်ဢႃႈၼႃႇ။ ပေႃးဝႃႈတၢင်ႇဝၢၼ်ႈတၢင်ႇဝဵင်းၶဝ်ႈမႃးၼႆ မၼ်းၼႃႈတီႈ မၼ်းပဵၼ် မၼ်းတေမီးထႅင်ႈလူးၼေႃႈ၊ ပိုၼ်ႉတီႈၶွင်ၽႂ်ၶွင်မၼ်း မၼ်းတေမီးယူႇၼႃႇ။ ၵူႈဝၼ်းၼႆႉ သိုၵ်းႁဝ်းၶႃႈၼႆႉ ၵူႈမႃးပႂ်ႉ ၸွမ်းၵိၵ်ႉၸွမ်းလၢၼ်ႇၼႆႉ ပေႃးပိူၼ်ႈမႃး ၸႅတ်ႈတႄႉၸႅတ်ႈၼိူဝ်ပႆ ၸႂ်ႉလူင်းပႆ ၵႂႃႇလၢႆးလဵဝ်ၼင်ႇမႃးၼႆၶႃႈလႄႈ တေၵႂႃႇပႆသင်ၶႃႈ။ မၼ်းၸႂ်ႈလုၵ်ႈၸဝ်ႈၶဝ် တီႈလႆႈၵိူတ်ႇမႃးၶႃႈလူး၊ မၼ်းၸႂ်ႈၽြႃး တီႈလႆႈမႃးပေႃႇပဵၼ်ၶႃႈလႄႈ ၼႃႇ။ ပေႃးဝႃႈၵႂႃႇၺႃးၶဝ်ၼႆၵေႃႈ လူဝ်ႇလူင်းလူတ်ႉပႆ ႁဵတ်းၸိူင်ႉမၼ်း ဢၼ်ၼႆႉ ၽႅၼ်ၵၢၼ်မႃးၼႆၶႃႈ ၼႃႇ။ တူၺ်းၶႃႈလႄႈ မိူင်းပိူၼ်ႈၶိုၼ်ႈယႂ်ႇၼၼ်ႉ ၼႃႇ မိူင်းပိူၼ်ႈၶိုၼ်ႈယႂ်ႇၼၼ်ႉ မီးၽႂ်လူင်းပႆၶႃႈ ၼႃႇ။ ပေႃးဝႃႈၶီႇၵႃးၼႆ ပိူၼ်ႈမႃးၸႅတ်ႈၼႆၵေႃႈ ယူႇဝႆႉၼိူဝ်ၵႃး ၸႅတ်ႈတႄႉၸႅတ်ႈၼိူဝ် လူင်းမႃး ႁဝ်းၸႅတ်ႈတူၺ်းတူဝ်သေလွၼ်ႉၼႆၵေႃႈ လူင်းၵႂႃႇယဝ်ႉဢႃႈ ပိူၼ်ႈၶိုၼ်းၶီႇၵႃးၶိုၼ်းၵႂႃႇ။ ဢၼ်ၼၼ်ႉ ၸႂ်ႈဝႃႈ ၶီႇလူတ်ႉၶိူင်ႈလႄႈ ထူဝ်းလူတ်ႉၶိူင်ႈၶၢမ်ႈဢႃႈ ၼႃႇ။ ဢၼ်ၸိူဝ်းၼႆႉ မၼ်းတိုၵ်ႉပဵၼ်ဢၼ် ပေႃးဝႃႈၵေႃႉလႂ်ၺႃးဝႂ်လမ်ၼႆၵေႃႈ ပွင်ႇဝႃႈမၼ်းလႆႈၵႂႃႇႁဵတ်းဢဝ်ပုၼ်ႈၽွၼ်းမၼ်း မၼ်းၵႂႃႇၸၢမ်းဢဝ် ၼမ်ၼႃႇၸၢမ်းၵၢမ်ႇၵေႃႈၸၢမ်းတူၺ်း မၼ်းလွတ်ႈဢဝ်။ ၵူၺ်းၵႃႈ ၵူၼ်းဢၼ်ၶဝ်ယိူင်းဢၢၼ်းဝႃႈ တႃႇတေဢဝ်ၼၼ်ႉ မၼ်းမီးတင်းၼမ်ၶႃႈ။ ၵမ်းၼႆႉ ၵူၼ်းဢၼ်တီႈဝႃႈ တဵမ်ၸႂ်သေ တေၵႂႃႇႁဵတ်းဢဝ်ၼႆၵေႃႈ မီးတင်းၼမ်ၶႃႈၼႃႇ။ ဢၼ်ၵႂႃႇႁဵၼ်းၵၢၼ်သိုၵ်းလူၺ်ႈၵမ်းသိုဝ်ႈ ဢမ်ႇလူဝ်ႇၺႃးဝႂ်လမ်ဝႂ်လႅင်သင် တင်ႈၸႂ်ၵႂႃႇ တင်ႈၸႂ်ႁဵၼ်းၽၢႆႇသိုၵ်းၵမ်းသိုဝ်ႈ မီးၼမ်ၼႃႇ။ ပေႃးပဵၼ်ၼၢင်းယိင်း ၶႂ်ႈႁဵတ်းသိုၵ်းဢဝ်ၼႆ ၶဝ်ႁဵတ်းၸိူင်ႉမိူင်းထႆးၼႆႉ ၶဝ်ႁႂ်ႈၵႂႃႇႁဵၼ်း ร.ด. ၼေႃႈ ႁဵၼ်းၽၢႆႇသိုၵ်း။ ၼၢင်းသိုၵ်း ၼၢင်းယိင်းၼႆႉ ဢမ်ႇလႆႈႁဵတ်း ဢမ်ႇႁဵတ်းသိုၵ်းလႆႈၼႃႇ ဢမ်ႇၸႂ်ႈၼႃႇ။ ၶဝ်ႁဵတ်းလႆႈမူတ်းဢႃႇ မိူင်းထႆးၼႆႉ။ ၶဝ်ၵႂႃႇႁဵတ်းထႅင်ႈလႃႇၼႆ မၼ်းတေဢမ်ႇယၢင်ႇပုၼ်ႈၽွၼ်းၵၼ်ၼႃႇ။ မၢင်ၵေႃႉၶႂ်ႈၵႂႃႇၼႂ်းတူၵ်းၼႃႈသိုၵ်းၵမ်းလဵဝ်ၼႆႉ၊ မၢင်ၵေႃႉၶႂ်ႈၵႂႃႇပဵၼ်မေႃၼႆႉ၊ မၢင်ၵေႃႉၶႂ်ႈၵႂႃႇပဵၼ်ၽၢႆႇၼႃႈၵၢၼ်ၼႂ်းတပ်ႉသိုၵ်းၼႆႉ ၶဝ်ဢဝ်မူတ်းၶႃႈၼႃႇ။ ယူႇတီႈၵူၼ်းၶႂ်ႈၵႂႃႇႁဵတ်းမၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈလူး၊ ပျီႇတူႉၸိတ်ႉၵေႃႈ ၵဵပ်းသိုၵ်းဝႃႈ၊ ၶူဝ်းလၢႆးၵေႃႈ ၵဵပ်းသိုၵ်းဝႃႈ။ ဝႃႈၶူဝ်းလၢႆးၵဵပ်းသိုၵ်းမႃး ႁဝ်းတေၸၢင်ႈၽႂ်ၼႆ ပိူင်ဢၼ်ၼႆႉ ၸွင်ႇၸႂ်ႈပိူင်ၼႂ်းဝၢၼ်ႈၼႂ်းမိူင်းၶႃႈ။ ပေႃးႁဝ်းၵႂႃႇႁႃၸၢင်ႈၼႆ ၵူၼ်းလႅတ်းၵူၼ်းသႅင်ၼႆႉ မၼ်းၵႂႃႇလႄႈ ႁဝ်းၵႂႃႇၸၢင်ႈ ပၼ်မၼ်း 70 80 သႅၼ် မၼ်းႁႃ 2-3 ဝၼ်းသေ ဝၼ်းၼႆႉ ပုၼ်ႉလႄႈ 70 80 သႅၼ် မၼ်းၵႂႃႇ ၵူၼ်းမီးပိင်ႇၺႃႇၼမ်ၵတ်ႉၼႃႇ မၼ်းၵႂႃႇၽႂ်။ ဢၼ်ၼၼ်ႉ မၵ်ႉယႃႈၼႃႇ ဝႃႈဢမ်ႇပေႃးၶႂ်ႈၵၢၼ်ႁဵတ်းငၢၼ်းမႃးၼႃႇ။ ပေႃးလၢတ်ႈၵေႃႈဢမ်ႇထွမ်ႇ မဵင်းလၢတ်ႈၵေႃႈဢမ်ႇဢဝ် ၸၢင်ႈၵႂႃႇ။ ၶူဝ်းလၢႆးၶူဝ်းၶဵဝ် ၵဵပ်းသိုၵ်းမႃးၵေႃႈ ၵႂႃႇႁႃၵူၼ်းၸၢင်ႈ။ မိူဝ်ႈလဵဝ်ၼႆႉ ႁႃမိူင်းတႆးၼႆႉ ႁႃယၢပ်ႇၼႃႇ။ လႆႈၵႂႃႇႁႃတၢင်းပွတ်း ယၢင်ႇၼႆ ၶဝ်ႁွင်ႉ ပွတ်းၵႅဝ်ႈတလူင်းဝႃႈ ပွတ်းဢီႈသင် မိူင်းတႆးဢဵင်ၵေႃႈ ၸႂ်ႈၼႆၼႃႇ လႆႈၵႂႃႇႁႃပွတ်းပုၼ်ႉၼႆလဵဝ်။ ၵႂႃႇၺႃးမၢၼ်ႈထၢၵ်ႈ မၢၼ်ႈၵႃႈပျႃးမႃး မွင်းလူဝ်ႇလႆႈႁပ်ႉငိုၼ်းၼႆမႃး ၸၢင်ႈၵႂႃႇ။ ဢၼ်ၸိူဝ်းၼၼ်ႉၼႆႉ ႁႂ်ႈတေႁဵတ်းႁႂ်ႈတပ်ႉသိုၵ်းၵႅၼ်ႇၶႅင်ၶႃႈ၊ ႁႂ်ႈႁဵတ်းႁႂ်ႈတပ်ႉသိုၵ်းၵႅၼ်ႇၶႅင်။ ပိူဝ်ႈၵူၼ်းမီးငိုၼ်း ဢဝ်ငိုၼ်းပၼ်ၼႆ ပိူဝ်ႈမီးငိုၼ်း ဢဝ်ၸူးၵၼ်ၼႂ်းႁိူၼ်း 4-5 မိုၼ်ႇ ႁိူၼ်းသႅၼ်သွင်သႅၼ် ၸၢင်ႈၵႂႃႇႁႄ ၸၢင်ႈၵႂႃႇ ဢမ်ႇတၼ်းၵႃႈႁိုဝ် ၶိုၼ်းပိူင်ဢဝ်ငိုၼ်းၵႂႃႇၸၢႆႇသဵင်ႈဢဝ် လၵ်ႉပၢႆႈ ပိူၼ်ႈလၵ်ႉပၢႆႈၵဵပ်းမႂ်ႇ။ ၸင်ႇဝႃႈ ႁဝ်းလူဝ်ႇမီးပိူင်မၼ်းၼႃႇ ၼႂ်းမိူဝ်ႈလဵဝ်ၼႆႉ ပိူင်သိုၵ်း ဢၼ်ၵဵပ်းသိုၵ်းႁဝ်းၼႆႉ ဢမ်ႇၸႂ်ႈဝႃႈ လၢတ်ႈဢဝ်ဝႃႈ ႁဝ်းလူဝ်ႇ ၵူႈၵေႃႉၵေႃႉလူဝ်ႇႁဵတ်းသိုၵ်းဢေႃႈ မၼ်းလႆႈၶႃႈလႄႈၼႃႇ မီးပိူင် ပိူင်တၢႆၶႃႈလူးၼႃႇ။ ပိူၼ်ႈၼႆႉ ပၢႆႈလႆႈ ပိူၼ်ႈမိူင်းပိူၼ်ႈၼႃႇ မိူင်းႁဝ်းၼႆႉ ပၢႆႈလႆႈၼႆ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈဝႃႈ ၵႂႃႇႁဵတ်းသိုၵ်းၵေႃႈ ဢမ်ႇႁူႉတီႈပေႃးမၼ်း၊ ၵႂႃႇႁဵတ်းသိုၵ်းၵေႃႈ ဢမ်ႇႁၼ်ဢၼႃႇၵၢတ်ႈၸဝ်ႈၵဝ်ႇ လႄႈမၼ်းပၢႆႈၵူၺ်းၼႃႇ။ ပေႃးဝႃႈမၼ်းမီးပိူင်မၼ်းလီလီၼႆ သိုၵ်း 5 ပီၼႆ မၼ်းလူဝ်ႇထိုင်ပဵၼ် 5 ပီၶႃႈလူး။ ၵူၼ်းမၼ်းၵိူတ်ႇၵူႈဝၼ်း ယႂ်ႇၵူႈဝၼ်းၶႃႈလူး။ ထိုင် 5 ပီၵေႃႈလႆႈ 2 ပီၶိုင်ႈ ၸိူင်ႉထႆးၵေႃႈလႆႈ 3 ပီ ႁဝ်းဝႃႈၼႆလႄႈ ၼမ်ႁႂ်ႈထႆးမႃး 6 လိူၼ် ဢဝ် 3 ပီတေႃႇၼိုင်ႈၵေႃႉၼႃႇ။ ပေႃးဝႃႈၵေႃႉၼႆႉ မၼ်းတဵမ်ၸႂ်ၶႂ်ႈမႃးႁဵတ်းသိုၵ်းၼႆ လူဝ်ႇႁႃငိုၼ်းပၼ်မၼ်းထႅင်ႈၼႃႇ။ ပၼ်ငိုၼ်းလိူၼ်မၼ်းၼႃႇ မၼ်းပေႃး ႁႂ်ႈမၼ်းမွၵ်ႈပဵင်းပေႃး ႁဝ်းဝႃႈၼေႃႈ ႁဝ်းဝႃႈမွၵ်ႈလိူၼ် 500,000 ငိုၼ်းမၢၼ်ႈၼႆႉ ပေႃးမၼ်းတင်ႈၸႂ်ၶႂ်ႈမႃးႁဵတ်း ပၼ်မၼ်းလႄႈ ပေႃးႁဵတ်းၸိူင်ႉၼၼ်လႄႈ မၼ်းၵႅၼ်ႇၶႅင်ၶႃႈ။ တပ်ႉသိုၵ်းႁဝ်းၵႅၼ်ႇၶႅင်မႃးၵမ်းလဵဝ် မီးၵူၼ်းပၢႆႈ။ ပေႃးတပ်ႉသိုၵ်းႁဝ်းၵႅၼ်ႇၶႅင်ၵူၺ်း မၼ်းပေႃးၶႃႈ။ ပေႃးဝႃႈမၼ်း ၵူၼ်းႁဝ်းၼႆႉ တီႈမၼ်းပၢႆႈၼႆႉ မၼ်းပၢႆႈယွၼ်ႉပိူဝ်ႈဢမ်ႇၶႂ်ႈႁဵတ်းသိုၵ်းလႄႈ မၼ်းပၢႆႈၼႃႇ။ တႆးၼႆႉ ၵမ်ႈၼမ်ၼႆႉ မၼ်းပၢႆႈမၢၼ်ႈၸႂ် မၼ်းပၢႆႈတႆးၶႃႈၼႃႇ တႆးႁဝ်း။ ပေႃးၵဵပ်းသိုၵ်းမႃးပၢႆႈလႆႈ ယွၼ်ႉမၼ်း ယွၼ်ႉပိူဝ်ႈ ပိူင်သိုၵ်းႁဝ်းဢမ်ႇမီးဢၼ်တႅတ်ႈတေႃးမၼ်း။ ၵူၺ်းဝႃႈ ၵဝ်ၵေႃႈမီးပေႃႇလသီႇ မႂ်းၵေႃႈမီးပေႃႇလသီႇၼႆ ဝၢၼ်ႈႁႆးၵေႃႈမီးပေႃႇလသီႇသိုၵ်း 5 ပီၼႃႇ။ မိူဝ်ႈလဵဝ်ၼႃႇ မိူၼ်တၢင်းၼႆႉ ဢမ်ႇမီးၼႃႇ။ ဢႃႇသီႇဢႅတ်ႉသ်ဢႅတ်ႉသ်ၵေႃႈမီးပေႃႇလသီႇသိုၵ်း 5 ပီဢႃႈ။ ၵူၺ်းၵႃႈဝႃႈ ပေႃးထိုင် 5 ပီ ဢဝ်ပွႆႇတႄႉယူႇႁႃႉၼႆ သိုၵ်း 5 ပီ ပေႃးမိူဝ်းႁိူၼ်း ပႆႇမီးၵေႃႉႁႃႉၼႃႇ။ 7 ပီ 8 ပီ ဢဝ်လၢႆလၢႆဢႃႈ။ ဢဝ်ၶေႃႈဢၢင်ႈၸိူင်ႉႁိုဝ် မိူဝ်ႈၵႂႃႇသွၼ်ၵၢၼ်သိုၵ်း ၶၢဝ်းတၢင်း 1 ပီ ဢမ်ႇၼပ်ႉပႃး၊ ၼၼ်ႉၵေႃႈ 6 လိူၼ် ၶၢဝ်းတၢင်းၼၼ်ႉ ပႆႇၼပ်ႉပႃး သၢၵ်ႈသိုၵ်းမၼ်းၼႃႇ။ ပိူၼ်ႈလႆႈ ပေႃးဝႃႈဝၼ်း ပေႃးဝႃႈမိူင်းပိူၼ်ႈၼႆ မိူင်းထႆးၼႆ ၵေႃႉၼႆႉ မၼ်းၶဝ်ႈမႃးၼႂ်းၸရၢင်းသိုၵ်းဢဝ်မိူဝ်ႈၼႆႉ ပိူၼ်ႈသႂ်ႇဝႆႉၵမ်းလဵဝ်ဢႃႈ။ မၼ်းၵေႃႈသွၼ်လၢႆလိူၼ်ၵေႃႈယဝ်ႉ မၼ်းၼႃႇ သွၼ်လၢႆပီၵေႃႈယဝ်ႉ မၼ်းၼႃႇ ၵၢၼ်ၼၼ်ႉ ၼပ်ႉပႃးၸရၢင်းသိုၵ်းၼႃႇ။ သိုၵ်းတႆးဢမ်ႇၸႂ်ႈၶႃႈလူး။ ၵႂႃႇသွၼ်ၵၢၼ်သိုၵ်းတင်းပီတင်းပီ မၢင်ၵေႃႉၼႃႇ မၼ်းပႆႇလႆႈဢွၵ်ႇၼႃႈသိုၵ်းၼႆ သွၼ်ႁႂ်ႈၼၼ်ႉတင်းပီတင်းပီ မၢင်ၵေႃႉၵေႃႈသွၼ် 6 လိူၼ် ပေႃးလူဝ်ႇၼႅတ်ႈၵေႃႈ ႁဵတ်းၼၼ်ၼႆ မိူဝ်ႈၶၢဝ်းတၢင်း 5 လိူၼ်ဝႃႈ 6 လိူၼ်ဝႃႈ 1 ပီဝႃႈ ဢမ်ႇသႂ်ႇၸရၢင်းသိုၵ်းမၼ်း ၵူၺ်းၵႃႈ မၼ်းၵိၼ်ၶဝ်ႈၵူႈဝၼ်းၶႃႈလူး ၸၢႆႇငိုၼ်းၵူႈဝၼ်းၶႃႈလႄႈ။ ၵႃႈၼႆႉ ဢၼ်ၼၼ်ႉ ၼပ်ႉပႃးၼႆႉ ၵႂႃႇၼပ်ႉပႃးၼႂ်း 3 ပီ ပေႃး 3 ပီဢႃႈ ၵႂႃႇၼပ်ႉပႃးထႅင်ႈႁႃႈ ၼပ်ႉတေၼၼ်ႉတင်းၼႃႈၼေႃႈ။ ပီထီႉၼိုင်ႈၼၼ်ႉ ၼပ်ႉပႃး ပေႃးၵႂႃႇႁဵတ်းသိုၵ်းၼႃႇ ၸုမ်းလႂ်ၵေႃႈယွမ်းၼပ်ႉပႃးၼႃႇ။ ပေႃးဝႃႈသွၼ်ၵၢၼ်သိုၵ်းယဝ်ႉ လႆႈဝႆႉ သွၼ်ၵၢၼ်သိုၵ်းယဝ်ႉၼႆ မိူဝ်ႈၼၼ်ႉ ၸင်ႇၵွႆႈၼပ်ႉဢႃႈ ၸရၢင်းသိုၵ်းမၼ်း မၼ်းႁိုဝ်ၸႂ်ႈၶႃႈလႃႇ။ ၵႂႃႇၸႂ်ႉၵိၼ်ႁႅင်းလၢႆငႆႈ ဝႃႈသိုဝ်ႈသိုဝ်ႈ မၼ်းၼၼ်ႉၵေႃႈၼႃႇ။ ၵႃႈၼႆႉ ဝႆႉၼၼ်ႉၼႃႇၼႆႉ တူၵ်းလူင်းဝႃႈ သိုၵ်း 5 ပီၼႆႉ လိူဝ်သေဢမ်ႇၼပ်ႉပႃး ပီတီႈမၼ်းၵႂႃႇသွၼ်ၵၢၼ်သိုၵ်းယဝ်ႉၼႆႉ 5 ပီထိုင်မႃးၵမ်းၼႆႉ ပေႃးလႆႈထိုင် 5 ပီလဵဝ် ၸႂ်ႉဢွၵ်ႇၼႃႈသိုၵ်းၵမ်းၼႆႉ ဢူဝ်ႈ ၸႂ်ႉဢွၵ်ႇၼႃႈသိုၵ်းၵမ်းဝႃႈႁိုဝ် မၼ်းပဵၼ်ငဝ်းလၢႆးၼႃႈသိုၵ်းၵေႃႈ ဢမ်ႇၸၢင်ႈပေႃး။ ဢၼ်ၼၼ်ႉ ၸွင်ႇမၼ်းၸႂ်ႈၵေႃႉၸၢႆးၶႃႈၼႆႉၼႃႇ။ ၶေႃးႁၢႆႁၢႆလၢႆဢႃႈ ၵူၼ်းလူင်တႆးႁဝ်းၼႃႇ ၶေႃးႁၢႆႁၢႆလၢႆဢႃႈ ယွၼ်ႉဝႃႈ ၵေႃႉၸၢႆးဝႃႈၼႆႉ ၵေႃႉသိုၵ်း ဢၼ်ဝႃႈ ဢၼ်တိုၵ်းဢဝ်ဝၢၼ်ႈဢဝ်မိူင်းၼႆႉ မၼ်းလူဝ်ႇမီးၵတိသဵတ်ႈၸႃႇ ၼိူဝ်ၵူၼ်းမိူင်းႁဝ်း ၼိူဝ်ၵူၼ်းသိုၵ်းႁဝ်းတႄႉတႄႉ။ ၵူႈဝၼ်းၼႆႉ သူၸဝ်ႈတူၺ်းၶႃႈ ၵေႃႉလႂ်ၵေႃႈ ယႃႇသိုၵ်း 7 ပီ 8 ပီလၢႆလၢႆ ပွၵ်ႈမႃးႁိူၼ်း မီးသင် ၵမ်ႈၼမ်ၼႆႉ လႆႈလၵ်ႉပၢႆႈၼႃႇ။ ထိုင်ၶိင်ႇထိုင်ယၢမ်း မၼ်းလႆႈပေႃးလႆႈ မၼ်းပၢႆႈ လၵ်ႉပၢႆႈ။ ပေႃးလၵ်ႉပၢႆႈဢႃႈ တေလႆႈပၢႆႈတေႃႇၸူဝ်ႈသိုၵ်းၼႆႉ ပၢႆႈမၼ်းၵေႃႈ လဵဝ်ဢမ်ႇပေႃး တေလႆႈပၢႆႈပႃးပေႃႈပႃးမႄႈမၼ်းထႅင်ႈဢႃႈ။ ဢၼ်ၼၼ်ႉၼႃႇ သိုၵ်းတႆးႁဵတ်းႁႂ်ႈၶိူဝ်းတႆးႁဝ်းၶႃႈ ဝၼ်းဝၼ်းၼႆႉၼႃႇ။ ပေႃးဝႃႈၼႆ လႆႈသိုၵ်းတႆးႁဝ်း ၽိတ်းၸႂ်လွင်ႈတႄႉၼႆႉ မွၵ်ႈႁဝ်းမွၵ်ႈႁဵတ်းပိူင်သိုၵ်း ႁႂ်ႈႁဵတ်းသိုၵ်းၵူႈႁိူၼ်းၼႃႇ ဝၢၼ်ႈၼွၵ်ႈတေႃႇၼႂ်းဝဵင်းၼႆႉ ပေႃးထိုင်ၶိင်ႇမႃး တေလႆႈမႃးႁဵတ်းဢဝ် ထိုင်ၶိင်ႇတေလႆႈမႃးႁဵတ်းဢဝ် ပၢႆႈဢမ်ႇလႆႈ။ မၼ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ ပေႃးမၼ်းပၢႆႈၼႆ ပေႃးမိူင်းထႆးၼႆႉ ပၢႆႈသိုၵ်းဢမ်ႇလႆႈၼႃႇ။ ပေႃးပၢႆႈသိုၵ်းၼႆ ပေႃးဝၼ်းၼိုင်ႈမႃး မၼ်းၵႂႃႇႁဵၼ်းၵႂႃႇသွၼ် မီးပိင်ႇၺႃႇမႃးၼႆ ပိူၼ်ႈၼပ်ႉၸရၢင်း ပိူၼ်ႈၼပ်ႉၸရၢင်းဢဝ်ဝႃႈ မၼ်းတေပဵၼ်ၵူၼ်းယႂ်ႇၵူၼ်းလူင်လႆႈ ဝၼ်းၼၼ်ႉၼႃႇ။ မၼ်းၶႂ်ႈၶိင်းၵၢင်ႉၵေႃႈဢမ်ႇလႆႈ ၶႂ်ႈၶိင်းႁဵင်ၵေႃႈဢမ်ႇလႆႈ ၶႂ်ႈသႂ်ႇမႃးသႂ်ႇၵျွင်းၵေႃႈဢမ်ႇလႆႈ ပေႃးမၼ်း ပေႃးသႂ်ႇမႃးတႄႉ ပၢင်ႇဢဝ် သႂ်ႇၵျွင်းဢဝ် ၵူၼ်းၸၢႆးၼႃႇ ႁဝ်းၼေႃႈ။ ပေႃးဝႃႈမၼ်းၶႂ်ႈႁဵတ်းၵၢၼ်ၼႂ်းလူင်ပွင်ၸိုင်ႈဢဝ်ၼႆၼႃႇ မၼ်းႁဵတ်းလႆႈဢႃႈ ပေႃးမၼ်းလႆႈၵႂႃႇသွၼ်ၵၢၼ်သိုၵ်း ပေႃးမၼ်းယၢမ်ႈၵႂႃႇၸူၵ်းဝႆႉလမ်ဝႆႉလႅင်ၼႃႇ။ ဢၼ်ၼႆႉ လႆႈထႆးၵေႃႈ လႆႈပိူၼ်ႈတမ်းပိူင်တၢႆဝႆႉၸိူင်ႉၼႆ။ မႂ်းလၢတ်ႈၸႂ်ယူႇၼႆၶႃႈဝႃႈ။ ၼၼ်ႉတႄႉၵေႃႈ ၸႂ်ႈဢမ်ႇၸႂ်ႈတႄႉ ပီႈၼွင်ႉၶဝ်ၵေႃႈ ထွမ်ႇမႃးတူၺ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ တႆးႁဝ်းၼႆႉ တီႈႁဝ်းဢူၼ်ႈဢွၼ်ႇၼႆႉ ႁဝ်းဢူၼ်ႈဢွၼ်ႇၼၼ်ႉ ပိူဝ်ႈတႆးဢမ်ႇမီးပိူင်ၵဵပ်းသိုၵ်း ဢၼ်မၢၼ်ႇမႅၼ်ႈၸႅတ်ႈၸၢင်ႇမၼ်းၶႃႈၼႃႇ။ ပေႃးမီးၵူၼ်းတႆးသွင်ၵေႃႉၵႂႃႇၼိုင်ႈၵေႃႉၼႆ ၸႂ်ႉမႃးတႄႇမိူဝ်ႈပၢၼ်ၶုၼ်သႃႇဝႃႈၼေႃႈ လီလႅၵ်ႈလၢႆႈဢွၵ်းဢေႃၸိူင်ႉၼႆၼႃႇ။ ပေႃးမီးၵူၼ်းတႆးသၢမ်ၵေႃႉ ၵႂႃႇသွင်ၵေႃႉ ဝႆႉၼိုင်ႈၵေႃႉၼႆႉ ႁဝ်းဢမ်ႇဝူၼ်ႉၼႆ တင်းသၢမ်ၵေႃႉၼၼ်ႉ ၶဝ်ၵေႃႈတေမီးလုၵ်ႈမီးမေးမၼ်းမိူဝ်းၼႃႈၼႃႇ။ ၵူၺ်းၵႃႈ ပေႃးဝႃႈမၼ်းပိူင်မၼ်းၽဵင်ႇပဵင်းၵၼ်ၼႃႇတႄႉ 3 ပီၼၼ်ႉၼႆႉ မၼ်းမီးလုၵ်ႈၵေႃႈလႆႈၵႂႃႇ ဢမ်ႇမီးလုၵ်ႈၵေႃႈလႆႈၵႂႃႇ မီးမေးၵေႃႈလႆႈၵႂႃႇ ဢမ်ႇမီးမေးၵေႃႈလႆႈၵႂႃႇ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ မိူဝ်ႈလဵဝ်ၼႆႉ တႆးႁဝ်းပဵၼ်ၶွင်ၼႆႉ ၵဝ်ၵေႃႈမီးလုၵ်ႈၵေႃႈမႃးလၢင်ႉဢဝ်မေႃႈ တူၺ်းလုၵ်ႈတူၺ်းလၢင်းဢဝ် ႁဵတ်းၼႆၵေႃႈ ပၢႆႈပႅတ်ႈတင်းႁိူၼ်းတင်းႁိူၼ်းဢႃႈ။ ယွၼ်ႉဝႃႈၶႃႈ ယွၼ်ႉပိူဝ်ႈသိုၵ်းတႆးႁဝ်း ဢမ်ႇမီးၶေႃးႁွႆ ၵူၼ်းလူင်သိုၵ်းတႆးႁဝ်း ဢမ်ႇမီးၶေႃးႁွႆၼႃႇ ဢမ်ႇမီးၶေႃးႁွႆ ယွၼ်ႉဝႃႈ မၼ်းဢမ်ႇမီးၵတိသဵတ်ႈၸႃႇၼႃႇ ၵႂၢမ်းမၢႆၶဝ်ၼေႃႈ ဢမ်ႇမီးၵတိသဵတ်ႈၸႃႇ။ ပေႃးဢမ်ႇမီးၵတိသဵတ်ႈၸႃႇၼႆ မိူဝ်ႈတူၵ်းလူင်းၵၼ်ၼႆႉ သိုၵ်းၶႃႈပီၼႆႉ လူင်းလၢႆးမိုဝ်းၵႂႃႇ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပီလႅၵ်ႈ ပီဢွၼ်တၢင်းသုတ်း တီႈမၼ်းၵႂႃႇသွၼ်ၵၢၼ်သိုၵ်း ၵႂႃႇသၢႆႉ ၵႂႃႇသၢႆႉၼၼ်ႉ ဢမ်ႇၼပ်ႉပႃးဝႃႈ မၼ်းပဵၼ်ၸရၢင်းသိုၵ်းၼႃႇ ဢမ်ႇၼပ်ႉပႃးဝႃႈ ပဵၼ်ၸရၢင်းသိုၵ်း။ မၢင်ၵေႃႉၼႆႉသမ်ႉ ၵူၼ်းမၼ်းပႆႇၸၢင်ႈသူင်ႇဢွၵ်ႇ သွၼ်ပဵၼ် 2 ပီၵေႃႈမီး၊ မၢင်ၵေႃႉ တၼ်းသွၼ်ဢဝ် 3 လိူၼ်ၼႆႉ ဢွၵ်ႇၼႃႈသိုၵ်းၵေႃႈမီး။ ဢၼ်ၼႆႉ ပိူင်သိုၵ်းၼႆႉ လၢတ်ႈလီႁဵတ်း တင်းၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၸင်ႇလႆႈဝႃႈ ဢၼ်ၼႆႉ တႆးႁဝ်းၶႃႈ ဢွၼ်ၵၼ်ၵူဝ်ၶႃႈ။ မီးလွင်ႈ မီးပၵ်းပိူင် ဢၼ်တႅတ်ႈတေႃး ဢၼ်ၸႅတ်ႈၸၢင်ႇမၼ်းၶႃႈၼႃႇ။ မၢင်ၵေႃႉ သိုၵ်းႁဝ်းၼႆႉ မၢင်ၵေႃႉၼႆႉ ပေႃးထဝ်ႈၼႃႇ တိုၵ်ႉဝႃႈ လူဝ်ႇႁဵတ်းသိုၵ်းၵေႃႈဝႃႈၼႃႇ။ ၵမ်းၼႆႉ မၢင်ၵေႃႉၵေႃႈ ႁဵတ်းဢဝ် ႁဵတ်းတေႃႇပေႃးထဝ်ႈဢႃႈ ၵေႃႈဢမ်ႇပႆႇပွႆႇမၼ်းမိူဝ်း ဢဝ်မၼ်းၶၢႆႉၵႂႃႇၼႃႈသိုၵ်းႁေ ဢဝ်ၵႂႃႇမၼ်းတီႈ မၼ်းတီႈၵပ်းသိုပ်ႇဢမ်ႇလႆႈႁေ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တႃႇႁႂ်ႈသိုၵ်းတႆးၵႅၼ်ႇၶႅင်ၼႆႉ ႁဝ်းတေလႆႈမီးပိူင်မၼ်းၽဵင်ႇပဵင်းၶႃႈၼႃႇ။ ၼႂ်းဝဵင်း ပေႃးထိုင်ၶိင်ႇမႃး ႁဝ်းဢမ်ႇၸၢင်ႈမိူဝ်းၼႂ်းဝဵင်းၼႆႉ ပေႃးႁဝ်းမိူဝ်း မၼ်းတေလႆႈမီးပၢင်တိုၵ်းၵၼ် ၼႂ်းမိူင်းၼႂ်းဝဵင်း တေသုၵ်ႉသၵ်ႉဢႃႈ။ သူလူဝ်ႇလႆႈသွတ်ႇသႅတ်ႇမွတ်ႇမႅတ်ႉ လႆႈဢွၵ်ႇမႃးသွၼ်ၵၢၼ်သိုၵ်းႁႂ်ႈလႆႈဢႃႈၼႃႇ။ ႁိူၼ်းလႄႈမႃး ႁဝ်းလူဝ်ႇႁူႉၸရၢင်းမူတ်းဢႃႈ။ ၼႂ်းဝဵင်းမီးၵူၼ်းႁဝ်းလၢႆၵေႃႉၼႃႇ၊ ၵူၼ်းမိူင်းႁဝ်းၼႂ်းဝဵင်းၼႆႉ မီးလၢႆၵေႃႉ။ လူဝ်ႇဢဝ် ၵူၼ်းမီးပိင်ႇၺႃႇဢႃႈ ၶွၼ်ႈၼႂ်းဝဵင်းမူတ်းဢႃႈၶႃႈလူး။ ပေႃးဢဝ်တီႈဝၢၼ်ႈၼွၵ်ႈလႆႈၵေႃႈ တေႁႂ်ႈႁဝ်းလႆႈတၼ်းပိူၼ်ႈၼႃႇၶႃႈၼႃႇ။ ၵူၼ်းမီးပိင်ႇၺႃႇယူႇၼႂ်းဝဵင်း ၵူၼ်းမေႃႁႃငိုၼ်းယူႇၼႂ်းဝဵင်း ပဵၼ်သုၼ်ႇယႂ်ႇၶႃႈလူး။ ႁဝ်းသမ်ႉၵႂႃႇဢဝ်ဝၢၼ်ႈၼွၵ်ႈဢၼ်ၼၼ်ႉ လဵင်ႉဝူဝ်းလဵင်ႉၵႂၢႆး ထႆၼႃးတိၵ်းတိၵ်း မၼ်းလႆႈၵႂႃႇႁိုဝ်ၶိုတ်းပိူၼ်ႈၶႃႈ။ ၼႂ်းသိုၵ်းတႆးႁဝ်းၼႆႉ လူဝ်ႇလႅၵ်ႈလၢႆႈၼႃႇ၊ ၼႂ်းၵူၼ်းလူင်တႆး လူဝ်ႇဝူၼ်ႉဢဝ်ၶႃႈၼႃႇ၊ လူဝ်ႇၶဵတ်းဢဝ်ၶႃႈၼႃႇ။ ၼႃႇ ႁဝ်းတေၽွမ်ႉၵၼ်ၼႃႇ ႁဝ်းတေၽွမ်ႉမႃးၵိၼ်ၶဝ်ႈမူႇ သဵင်ၶဝ်ႈတႃယႂ်ႇတႃလူင် ၸင်ႇပွင်သင်ၶႃႈ ပွင်သင်။ တႄႇဝႃႈ သိုၵ်းတႆးႁဝ်း တေလႆႈၸိူင်ႉႁိုဝ်ၼႆ ႁႂ်ႈႁဵတ်းပိူင်မၼ်းဢွၵ်ႇမႃးလီလီၼႃႇ။ ၶူဝ်းၶဵဝ်ၶူဝ်းလၢႆး ၵဵပ်းပဵၼ်ဢၼ်လဵဝ်ၼႃႇ။ ၸမ်ဝၢၼ်ႈႁႆး ၵႂႃႇၸူၵ်းဢႃႈ ဝႆႉလမ်ဝႆႉလႅင် တီႈဝၢၼ်ႈႁႆး တႃႇတေလႆႈႁဵတ်းသိုၵ်းၼႆႉ ၸမ်လွႆတႆးလႅင်း ၵႂႃႇၵဵပ်းဝႆႉၼႂ်းၼႃႈတီႈလွႆတႆးလႅင်း။ ၵူၺ်းၵႃႈဝႃႈ ပိူဝ်ႈၵႂႃႇၸူၵ်း ၽၢႆႇလႂ်ၽၢႆႇၼိုင်ႈၵေႃႈယဝ်ႉ ၽၢႆႇလႂ်တေဢမ်ႇလႆႈမႃးၵဵပ်းထႅင်ႈဢႃႈ ၼႃႇ။ ဢွၵ်ႇပၼ်ဝႆႉငမ်းလဵဝ် ၵေႃႉၼႆႉ မၼ်းၽၢၼ်ႇၵၢၼ်ၶတ်းလိူၵ်ႈဢႃႈ ၵေႃႉၼႆႉ ၽၢၼ်ႇၵၢၼ်မႃးၸူၵ်းဢႃႈ ဢွၵ်ႇပၼ်ဝႆႉမိူဝ်းဝႆႉ။ ပေႃးၸိူင်ႉၼႆ တပ်ႉသိုၵ်းႁဝ်း ဢမ်ႇၵႅၼ်ႇၶႅင်လႆႈၵွၼ်ႇလႄႈၶႃႈ။ ပေႃးတပ်ႉသိုၵ်းႁဝ်းၵႅၼ်ႇၶႅင် ပိူၼ်ႈႁတ်းပေႉၵိၼ်ၶိူဝ်းတႆးဢဝ်ၼႆ ၶိူဝ်းႁဝ်းသမ်ႉ တေၼႅင်ႈၶႅၼ်းၵႅၼ်ႇၶႅင်ၶႃႈၼႆႉ ၼႃႇ။ ၵူႈဝၼ်းၼႆႉ ၵူၼ်းမီးပိင်ႇၺႃႇၵေႃႈပၢႆႈ ၵူၼ်းမီးငိုၼ်းၵေႃႈပၢႆႈၼႃႇ ၵူၼ်းမီးသင်ၼႆႉ ၶႅၼ်းပၢႆႈ။ ၵူႈဝၼ်းၼႆႉ ယွၼ်ႉပိူဝ်ႈသင်ၶႃႈ။ သိုၵ်းတႆးႁဝ်းႁဵတ်းသိုၵ်းၼႆႉ မၼ်းႁဵတ်းၸိူင်ႉဝူဝ်းၵႂၢႆး ႁဵတ်းၸိူင်ႉလၢမ်းသိုဝ်ႉဝူဝ်းၵႂၢႆးၼႂ်းၼွင်ၼႆႉၼႃႇ ၼႃႇ ဢမ်ႇႁူႉဝႃႈ တူဝ်လႂ်ပီး တူဝ်လႂ်ယွမ် ဢဝ်တူဝ်လႂ်လႆႈတူဝ်ၼၼ်ႉၼႃႇ။ မိူၼ်ၼၼ်ၶႃႈၼႃႇ မိူဝ်ႈလဵဝ် ပိူင်သိုၵ်းတႆးႁဝ်း ပေႃးဝၢၼ်ႈၼွၵ်ႈၼႆႉ ၵိူတ်ႇဢွၵ်ႇမႃး ပေႃးၶႂ်ႈပႂ်ႉဝႃႈ ဢႃႇယု 8 ၶူပ်ႇ ပေႃးၶႂ်ႈဢဝ် ၼႂ်းဝဵင်းၵေႃႈ မီးလုၵ်ႈၸၢႆးသၢမ်သီႇၵေႃႉ မႃးဢဝ် ပေႃးဢဝ်ဝၢၼ်ႈဢဝ်မိူင်းႁဝ်း တေဢဝ်ၶႃႈ ပေႃးႁဝ်းဢဝ်ၵူၼ်းမီးပိင်ႇၺႃႇ မႃးႁဵတ်းၵၢၼ်ဝၢၼ်ႈၵၢၼ်မိူင်းႁဝ်း ၼႃႇ။ ၵမ်းၼႆႉ ၵူၼ်းယူႇၼႂ်းဝဵင်းႁဝ်း ၵႂၢမ်းတႆး ဢမ်ႇၶႂ်ႈလၢတ်ႈၼႆ ၵႂၢမ်းမၢၼ်ႈ ပႄႉပႄႉ ပႆဢူမ်ပူႇထႅင်ႈၼႆ ယႂ်ႇမႃး ၽၢတ်ႇတူင်ႇသႂ်ႇထႅင်ႈၼႆ လိူဝ်သေဢမ်ႇၸွႆႈသင် ၸိူဝ်ႉၸၢတ်ႈႁဝ်း မၢင်ၵေႃႉ ပၢႆႈၵႂႃႇယဵၼ်းပဵၼ်မၢၼ်ႈထႅင်ႈၼႆၵွၼ်ႇ။ ဢၼ်ၼႆႉ ႁဝ်းၶႃႈဢမ်ႇလႆႈဝႃႈ ၸႅၵ်ႇၽေဝၢၼ်ႈၼွၵ်ႈၼႂ်းဝဵင်းႁဝ်း လူဝ်ႇႁႂ်ႈမၼ်းလွင်ႈၽဵင်ႇပဵင်းၵၼ်ၼႃႇ ဝႃႈ ဢၼ်ၶႃႈယုၵ်ႉယွင်ႈၼႃႇ ၶႃႈယုၵ်ႉယွင်ႈဝႃႈ ၼႂ်းဝဵင်းၼႆႉ သုၼ်ႇယႂ်ႇမီးပိင်ႇၺႃႇၶႃႈၼႃႇ။ ဝၢၼ်ႈၼွၵ်ႈၼႃးပႃႇႁဝ်းၶႃႈၼႆႉ ဢၼ်မီးပိင်ႇၺႃႇၵေႃႈ မီးယူႇဝႆႉၵမ်းဢေႇၼၼ်ႉၶႃႈ မၼ်းထုၵ်ႇပၼ်ၵၼ်လႆႈၶႃႈလူးၼႃႇ။ ၽိူဝ်ႇလႄႈ ႁဝ်းႁဵတ်းထူဝ်ႇၼဝ်ႈၶဝ်ႈၶႄႇ ႁဵတ်းငႃးလွၵ်ႇငႃးလမ် ထူဝ်ႇၼဝ်ႈ ႁဵတ်း ၼႃႇ။ ၶဝ်မီးမၢၵ်ႈမီးၼႆၵေႃႈ မိူဝ်းပၢႆးမၢၵ်ႈမီးၼႆၵေႃႈ လူဝ်ႇပၢႆးမၢၵ်ႈမီးၵေႃႈ လူဝ်ႇသၢင်ႈၶွၼ်ႇၼႆၼႃႇ။ ၶဝ်မိူဝ်းသိုဝ်ႉဝူဝ်းသိုဝ်ႉၵႂၢႆး ပဵၼ်ၽူၼ်ၼႆၵေႃႈ တေႃႇႁႂ်ႈမီးပဵၼ် 200-300 တူဝ်ၵေႃႈ ၵူႈတူဝ်တူဝ်တီႈၶဝ်ၶၢႆၼႃႇ သၢင်ႈၶွၼ်ႇမူတ်းယဝ်ႉၶႃႈလူး။ ႁိုဝ်ႁဝ်းတေမီးငိုၼ်းႁႃႉ။ ၵူႈဝၼ်းၼႆႉၵေႃႈ တဵၵ်းဢဝ်ၸဝ်ႈႁႆႈၸဝ်ႈၼႃး၊ ၵူႈဝၼ်းၼႆႉၵေႃႈ တဵၵ်းဢဝ်ၸဝ်ႈႁဵတ်းၶူဝ် ထူဝ်ႇၼႃႈၶဝ်ႈၶႄၵၼ်လႄႈ လၢႆးႁႃၵိၼ် တပ်ႉသိုၵ်းၶဝ် တႃႇတေလေႃႇလဵင်ႉၵၼ်။ ၸင်ႇဝႃႈ ပၢႆးမၢၵ်ႈမီး ဢမ်ႇၸၢင်ႈႁဵတ်းတႄႉတႄႉ၊ ပၢႆးမၢၵ်ႈမီးၵေႃႈ ၶုၵ်းၸႂ်လႆႈသင် ဢဝ်မၢၵ်ႇႁိၼ် ဢဝ်ထၢၼ်ႇႁိၼ်ၶၢႆ ဢဝ်သႅင်ၶၢႆ ဢဝ်ပႃႇမႆႉၶၢႆ ၶွၼ်ႇဝူဝ်းမႄႈၵႂၢႆးပေႃႈ ၶွၼ်ႇဝူဝ်းလူၵ်ႈၵႂၢႆးထိုၵ်း ၶွၼ်ႇထူဝ်ႇၼဝ်ႈထူဝ်ႇလိၼ်ၼႃႇ ၶွၼ်ႇၶဝ်ႈၶီၶဝ်ႈၵႃႈဝႆႉ ႁဵတ်းၼႆဢဝ်မႃးၵႃႈ ဢမ်ႇၸႂ်ႈၶႃႈၼႆၵေႃႈၼႃႇ။ မိူဝ်ႈၵူၼ်းမိူင်းယၢပ်ႇဢဝ်ၼၼ်ႉ ဢမ်ႇမီးၽႂ်ႁူမ်ႇလူမ်ႈၼႃႇ၊ မိူဝ်ႈႁႃပၢႆႈဝႃႈဢဝ် တင်းတႄႉတင်းၼိူဝ် တိၼ်သိၼ်ႈသင်ယၢင်ႇယၢင်ႇၼၼ်ႉ ဢမ်ႇမီးၽႂ်သူၼ်ၸႂ်ၼႃႇ။ တႄႇဝႃႈ ၸိူင်ႉၼၼ်ၼႆႉ ႁဝ်းသမ်ႉဝႃႈ ဢၢၼ်းဢဝ်ဝၢၼ်ႈဢဝ်မိူင်း ၵၢၼ်ဢဝ်ဝၢၼ်ႈဢဝ်မိူင်းၼၼ်ႉ မၼ်းလူဝ်ႇလႆႈပွင်ႇၸႂ် လွင်ႈယူႇလၢႆးၵိၼ်ၶွင်ၵူၼ်းမိူင်းႁဝ်းလီလီၼႃႇ၊ လူဝ်ႇလႆႈဢဝ်ၸႂ်သႂ်ႇၼိူဝ်ၵူၼ်းသိုၵ်းႁဝ်းလီလီၶႃႈ။ မိူၼ်ၸိူင်ႉမိူင်းပိူၼ်ႈၼႆႉ သိုၵ်းပိူၼ်ႈတၢႆၵေႃႉၼႆႉ ပိူၼ်ႈၽွမ်ႉပိုတ်ႇပၢင်တိုၵ်းယႂ်ႇဢႃႈ။ တူၺ်းဢမေႇရိၵႃႇၼႆႉ သိုၵ်းၶဝ်တၢႆသၢမ်ၵေႃႉ ထုပ်ႉပၼ်ဢီႇရၢၼ်းၼႆႉ ၵဝ်ၵႃႈႁိုဝ်ဝၼ်းမိူဝ်ႈၼႆႉၼႃႇ။ တင်ႈတႄႇပၢင်တိုၵ်းမႃး 4 ဝၼ်းမိူဝ်ႈၼႆႉၶႃႈၼေႃႈ၊ ဢီႇရၢၼ်းၼႆႉၼႃႇ ဢီႇရၢၼ်းၼႆႉ ဢမေႇရိၵႃႇၼႆႉ တိုၵ်းၵၼ်မႃး 4 ဝၼ်းၼေႃႈ။ 4 ဝၼ်းၼႆႉ ၵူၼ်းသိုၵ်းဢမေႇရိၵႃႇၼႆႉ တၢႆၵႂႃႇႁူၵ်းၵေႃႉ၊ တၢႆၵႂႃႇႁူၵ်းၵေႃႉၼႆႉ ၶဝ်တၢႆပၼ်ဢိတ်ႇသရေးၼႆႉ ဢဝ် ၶဝ်တၢႆပၼ်ဢီႇရၢၼ်းၼႆႉ ႁဵင်ပၢႆၶႃႈၼႃႇ။ ၵမ်းၼႆႉ ၶဝ်ၵေႃႈယိုဝ်းဝႆႉ ဢၼ်တီႈတင်ႈသိုၵ်းၶွင်ဢီႇရၢၼ်းၼၼ်ႉၼႃႇ ဢမ်ႇဝႃႈပဵၼ်လူတ်ႉထၢင်ၵႃးတိုၵ်း ဢမ်ႇဝႃႈတေပဵၼ်တီႈယိုဝ်းၶီႇပၼႃးဝုတ်ႉၼႆႉ 2000 တီႈ ၶဝ်ၵေႃႈယိုဝ်းၼႂ်းၶၢဝ်းတၢင်း 4 ဝၼ်းၼႃႇ ဢမေႇရိၵၢၼ်ႇၶဝ်ၼႃႇ 2000 ပိုၼ်ႉတီႈမၼ်း တီႈၶဝ်ယိုဝ်းဝႆႉ ႁိူဝ်းလမ်းၼမ်ႉ ႁိူဝ်းလမ်းၼမ်ႉဢမေႇရိၵၢၼ်ႇ ႁိူဝ်းလမ်းၼမ်ႉဢီႇရၢၼ်းၼႆႉ ႁိူဝ်းတီႈဢၼ်လႅၼ်ႈၼိူဝ်ၽိဝ်ၼမ်ႉၼႆႉ မၢင်ၵေႃႉပႅတ်ႈၼႆႉ ၸဵတ်းလမ်း ဢၼ်ယႂ်ႇယႂ်ႇမၼ်းၼႃႇ ၸဵတ်းလမ်းၼႃႇ မိူဝ်ႈၼႆႉ ၶိုၼ်ႈၵႂႃႇၵွႆထႅင်ႈလမ်းဢႃႈ။ ဢၼ်ၼၼ်ႉတေပဵၼ်ႁိူဝ်းလမ်းၼမ်ႉၵႂႃႇမၢင် ဢၼ်ၼၼ်ႉတေမႃးတီႈမိူင်း တေမႃးၵိုတ်းတီႈတႃႈႁိူဝ်းသီရိလင်ႇၵႃႇ ဢမ်ႇတၼ်းထိုင်သီရိလင်ႇၵႃႇ ၵႂႃႇၵွႆဝႆႉယဝ်ႉ ၵူၼ်းၼႆႉပၢၵ်ႇပၢႆ ၸူမ်ၼမ်ႉလူင်းၵႂႃႇမူတ်း။ ၼၼ်ႉပိူၼ်ႈၼႃႇ မီးၼိုင်ႈဢိတ်းၼႆႉ ပိူၼ်ႈၽွမ်ႉပိုတ်ႇပၢင်တိုၵ်းဢႃႈ ပိူၼ်ႈၽွမ်ႉလႅၵ်ႈသိုၵ်းပိူၼ်ႈၼႆႉ ပိူၼ်ႈဝႆႉၵႃႈၶၼၢတ်ႇတႆးႁဝ်းၼမ်ၸႂ်ႁဝ်း ဝႆႉၵႃႈၶၼ်သိုၵ်းႁဝ်းၼႃႇ ဢမ်ႇတၼ်းတိုၵ်းၵေႃႈတိုၵ်း ၼေႃႈ ပွၵ်ႈၼႆႉ ပေႃးတၼ်းတိုၵ်းဢမ်ႇတိုၵ်း ပိူၼ်ႈၵေႃႈတိုၵ်းမႃးၼႆ ထၢမ်လႆႈသင်ၼႆ ဢမ်ႇထၢမ်ၼႃႇ လႆႈသင်မႃး လႆႈႁႆႈတူၺ်းၵွၼ်ႇ ၸၢမ်းတူၺ်းၵွၼ်ႇၼႃႇ ဢမ်ႇပေႉၵေႃႈထွႆဢဝ်ၼႆ ဢဝ်သိုၵ်းႁဝ်းၼႆႉ ၽုၵ်ႇဢဝ် ၽုၵ်ႇဢဝ် ၵမ်းလိုၼ်းသုတ်းမႃး ၵူၼ်းမိူင်းၵေႃႈလႆႈတူၵ်းၼမ်ႉႁူၼမ်ႉတႃပၢႆႈ ဢမ်ႇမီးၶဝ်ႈမီးၼမ်ႉပၢႆႈ ၸင်ႇဝႃႈ တေတိုၵ်းၵၼ်ၼႃႇ ဢမ်ႇဝၢင်းၽႅၼ်ထၢၼ်ႈမဵဝ်းၶဝ်လူး တိုၵ်းၵၼ်မႃး ၶၢဝ်းတၢင်း 9 ဝၼ်း 10 ဝၼ်း ၵူၼ်းမိူင်းဢမ်ႇၸၢင်ႈသူင်ႇၶဝ်ႈ ဢိုပ်းၶဝ်ႈၼႃႇ သိုၵ်းၶဝ် ဢၼ်ၼၼ်ႉၵေႃႈၼႃႇ ဢၼ်ဝႃႈတႆးႁဵတ်းလႆႈလမ်းလိုမ်း မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ လမ်းလိုမ်းသိုဝ်ႉၵႂၢႆးၼႂ်းၼွင် ဢၼ်တပ်ႉသိုၵ်းတႆးႁဝ်းၶႃႈႁဵတ်းမႃး ၵၢၼ်မိူင်းၼႂ်းၶၢဝ်းတၢင်းလၢႆသိပ်းပီမႃးၼႆႉၼႃႇ တႄႇဝႃႈမၼ်းလူဝ်ႇလႅၵ်ႈလၢႆႈဢႃႈၼႃႇ ပေႃးဝႃႈ မီးၵူၼ်းၸၢႆးသွင်ၵေႃႉ ဢဝ်ၵႂႃႇၼိုင်ႈၵေႃႉ မီးသၢမ်ၵေႃႉ ဢဝ်ၵႂႃႇသွင်ၵေႃႉ သႂ်ႇမႃး မီးၵူၼ်းၸၢႆးႁႂ်ႈပႃးၼၢင်းယိင်း ႁဵတ်းသိုၵ်းၼႆႉ ႁဵတ်းၼႆၵေႃႈ ပိူင်မၼ်း မီးပိူင်မၼ်းၶႃႈလႄႈၼႃႇ မီးပိူင်မၼ်း ၵူၺ်းၵႃႈလၢတ်ႈဢဝ်ဝႃႈ ၵူၼ်းႁဝ်းၵူႈၵေႃႉၼႆႉ လူဝ်ႇႁဵတ်းသိုၵ်းဢႃႈ လၢတ်ႈဢဝ်ၸိူင်ႉၼႆၵူၺ်းၼႃႇ။ ၼႂ်းပိူင်တပ်ႉသိုၵ်းၶဝ်ၵေႃႈ ၶဝ်တႅမ်ႈဝႃႈ ဢႃႇယု 18 လႆႈႁဵတ်းသိုၵ်းၵူႈၵေႃႉဢႃႈ။ တႃႇတေႁဵတ်းသိုၵ်းၵူႈၵေႃႉၼၼ်ႉ လူဝ်ႇပၵ်းပိူင်မႃးပင်းၶပ်ႉၼႃႇ လူဝ်ႇပၵ်းပိူင်မႃးတဵၵ်းၸႂ်ႉၼႃႇ။ ပေႃးၸိူင်ႉၼၼ်ၼႃႇ ဢမ်ႇၸၢင်ႈပၢႆႈဢႃႈၼႃႇ။ ၵေႃႉလႂ်ပၢႆႈၵႂႃႇ ၶၢႆၼႃးမႃးၼႃႇ ၶၢႆပၼ်ၵူၼ်းဝၢၼ်ႈ ၶိုၼ်းဢဝ်ငိုၼ်းၼၼ်ႉမႃးပၼ်ၸိူဝ်းဢၼ်ပၢႆႈၼႃႇ မႃးပၼ်ၸိူဝ်းဢၼ်ၵႂႃႇႁဵတ်းၼႃႇ။ ပေႃးၼၼ်ၼေႃႈ မၼ်းတေၸွမ်းပၢႆႈၶႃႈ မၼ်းပၢႆႈၶႃႈလူး။ ၽႂ်ၵေႃႈ သေလၢႆႁႆႈ သေလၢႆၼႃး သေလၢႆႁိူၼ်း သေလၢႆယေးၵၼ်လူး။ ပေႃးဝၢၼ်ႈမိူင်းၼႆႉ မၼ်းၵတ်းယဵၼ်ၼႃႇ ဢမ်ႇမီးၽႂ်ၶႂ်ႈပၢႆႈမၼ်းၼေႃႈၼႃႇ။ ပေႃးဝႃႈၵူၼ်းမိူင်းၼႆႉ လႆႈယူႇလီၵိၼ်လီ ဢမ်ႇမီးၽႂ်ပၢႆႈမၼ်းၼေႃႈ။ ယူႇဝၢၼ်ႈၼွၵ်ႈၼႃးပၢင်ၵေႃႈ ဢမ်ႇၶီၸႂ် တႆးႁဝ်းၶႃႈၼႆႉ ၵျိူၵ်ႈၼႃႇ ယူႇဝၢၼ်ႈၼွၵ်ႈၼႃးပၢင်ၼႃႇ။ တီႈမၼ်းပၢႆႈလဵၵ်ႉလဵၵ်ႉၼႆႉ ၺႃးလုၵ်ႈၽႂ်ၼႃႇလုၵ်ႈမၼ်းၼႃႇ ၼႃႇ ၺႃးႁိူၼ်းလႂ်ၼႃႇႁိူၼ်းၼၼ်ႉၼႃႇ တီႈမၼ်းပၢႆႈၼႆႉ ပၢႆႈပေႃးၽႂ် တႆးၼႆႉ ပေႃးၼႃႇ ၵဵပ်းသိုၵ်းၵေႃႈၼႆႉ ႁဝ်းတေၸၢင်ႈၽႂ်ၼႃႇ ၼၼ်ႉၸႂ်ႈၶႃႈၼႃႇ ႁႃတၢင်းၸၢင်ႈဢႃႈ ယွၼ်ႉပိူဝ်ႈသင်လႄႈ လႆႈၵႂႃႇၸၢင်ႈ ဢၢႆႈမႃးၵဵပ်းသိုၵ်းၵေႃႈ မၼ်းဢဝ်ၵႂႃႇႁဵတ်းၶႃႈၸႂ်ႉမၼ်းၵူၺ်းၼႃႇ တီႈမၼ်းလႆႈၸၢင်ႈၵႂႃႇၼၼ်ႉ မၼ်းလႆႈဝူၼ်ႉဝႃႈ ဢၢႆႈၼႆႉ မၼ်းပဵၼ်ၶီႈယႃႈႁႃႉ ပဵၼ်ၶီႈလဝ်ႈႁႃႉ မၼ်းၶီႈၶႃႈၼႃႇၼႆ မၼ်းလႆႈဝူၼ်ႉ ဝူၼ်ႉဝႃႈ တိၼ်လီမိုဝ်းလီၵေႃႈ ႁႆႈၵႂႃႇ ၵျွင်းဝႃႈ ၵူၼ်းဝၢၼ်ႈၶဝ်ၼႆႉ ၵမ်းၵမ်းလႆႈၸၢင်ႈ ၵမ်းၵမ်းလႆႈၸၢင်ႈ ၵဵပ်းငိုၼ်းၵၼ် ၵမ်းၵမ်း 90,000 100,000 ၵမ်းၵမ်း 900,000 1,000,000 ၵဵပ်းငိုၼ်းၵၼ် ၸၢင်ႈဢၢႆႈၼၼ်ႉၼႃႇ ပၢၵ်ႇၼႃႇ ပၢၵ်ႇ 50 မၼ်းတေၵႂႃႇႁႂ်ႈလႆႈသိုၵ်းၶႃႈ။ ႁဝ်းၵေႃႈၵဵပ်းဢဝ်ၵူၼ်းသိုၵ်း ႁဝ်းၵဵပ်းလႆႈသၢမ်ၵေႃႉၼႂ်းဝၢၼ်ႈၼႆႉ ၸိူဝ်းမီးလုၵ်ႈၸၢႆး မႂ်းၶႂ်ႈပၢႆႈၶိုင်ႈဝၢၼ်ႈၼၼ်ႉလႄႈ ၼႃႇ ဢၼ်ၼၼ်ႉၼႃႇ ပိူင်တပ်ႉသိုၵ်းႁဝ်း ဢၼ်လီလႆႈလႅၵ်ႈလၢႆႈ ၼႃႇ။ ၵူႈဝၼ်းႁဝ်းႁၼ် တပ်ႉသိုၵ်းႁဝ်း ႁၼ်မီးၼမ်ၼႃႇ ႁၼ်မီးၼမ်ၼႃႇ ၵူၺ်းၵႃႈဝႃႈ ဢၼ်ၶဝ်မီးဝႆႉၼၼ်ႉ ၶဝ်ၶၢၼ်ၸႂ်ၼႃႇယဝ်ႉ။ ပေႃႈမႄႈပီႈၼွင်ႉတၢင်းလင်ၶဝ် ၶဝ်ၶႂ်ႈႁႂ်ႈမၼ်းလႆႈပေႃးၼႃႇယဝ်ႉ ၼႃႇ။ ၵူၺ်းၵႃႈ မီးၵူၼ်းမိူဝ်းပုတ်ႈၶဝ်ၶႃႈၼၼ်ႉၼႃႇ။ တႄႇဝႃႈ ႁႂ်ႈမၼ်းမီးၵူၼ်းမိူဝ်းပုတ်ႈၶဝ်လႄႈ 3 ပီၼႆႉ ၵေႃႉၼႆႉ ဢၼ်ႁဵတ်းသိုၵ်းလွၼ်ႉၼႆႉၵေႃႈ ပွႆႇမၼ်းႁဵတ်းၵႂႃႇလႄႈ ငိုၼ်းလိူၼ်ၵေႃႈ ၸၢႆႇပၼ်မၼ်းလႄႈ ၼိုင်ႈဢိူင်ႇၼိုင်ႈဝၢၼ်ႈ ႁဝ်းလႆႈၸွႆႈၵူၼ်းသိုၵ်းၶဝ်ၸိူင်ႉၼႆ ႁဝ်းၶၢႆၶူဝ်းၶွင်ၼိူဝ်လိၼ်တႂ်ႈလိၼ် ႁဝ်းၸွႆႈၵူၼ်းသိုၵ်းၶဝ်ၸိူင်ႉၼႆၼႆႉ ဢွၼ်တၢင်းသုတ်း ႁဝ်းလူဝ်ႇတူၺ်းထိုင် ၽဝၸၢတ်ႈပၢၼ်တပ်ႉသိုၵ်းၶဝ်လီလီၼႃႇ။ သိုၵ်းႁၢၼ်ႁဝ်း ႁဝ်းလူဝ်ႇတူၺ်းထိုင်ၶဝ်လီလီ။ ပေႃးတူၺ်းထိုင်ၶဝ်တီႈၼႆႈၼႆႉ မၢင်ၵေႃႉၶဝ်မီးၵၢၼ်မီးငၢၼ်း မီးငိုၼ်းၶႂ်ႈႁဵတ်းသိုၵ်းၵေႃႈ တေႃႈၼင်ႇမီးလၢႆးလိူဝ် မီးလၢႆးလႆႈ မီးငိုၼ်းလိူၼ်သင် မၢင်ၵေႃႉတင်းၶႂ်ႈႁဵတ်းသိုၵ်းၵေႃႈၶႃႈၼႃႇ။ ဢၼ်ႁဝ်းၵဵပ်းၵႂႃႇၵေႃႈလီ ဢၼ်တဵမ်ၸႂ်ၵႂႃႇ ႁဵတ်းမိူၼ်ၸိူင်ႉၼင်ႇပိူၼ်ႈတၢင်ႇၶိူဝ်းၶႃႈ မၼ်းတိုၵ်ႉၸႂ်ႉလွၵ်းလၢႆးပိူင်ၶုၼ်သႃႇၵူႈပွၵ်ႈၼၼ်ႉၼႃႇ။ ႁၼ်တီႈလႂ်ၺွပ်းဢဝ်တီႈၼၼ်ႈၵေႃႈႁဵတ်း ၶဝ်ႈဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈ ၵၢင်ၶမ်ႈၵၢင်ၶိုၼ်းၼႆႉၵေႃႈႁဵတ်း မိူဝ်ႈပေႃႉၽၵ်းတူႁိူၼ်းပိူၼ်ႈၼႆႉ မိူဝ်ႈၺွပ်းဢဝ်ၼႂ်းႁိူၼ်းၵေႃႈႁဵတ်း ၸူၼ်ၵူၺ်းၶႃႈ မိူဝ်ႈလဵဝ်ႁဵတ်းၼၼ်ၼႃႇ မိူၼ်ၼင်ႇၵူႈၸုမ်းၶႃႈၼႃႇ ၼႃႇ မိူၼ်ၼင်ႇၵူႈၸုမ်းၶႃႈၼႃႇ လၢႆးပိူင်ၵဵပ်းသိုၵ်းတႆးႁဝ်း ပိူဝ်ႈၽႂ်ပၢႆႈလွတ်ႈၵေႃႈလွတ်ႈဢႃႈ ပိူဝ်ႈတႃႇတေလွတ်ႈၼၼ်ႉ တေလႆႈႁိူၼ်းၼႆႉ တေလႆႈပႅတ်ႈမူတ်းဢႃႈ ၸုၼ်ႉမူတ်းလႆႈၵႂႃႇ ပိူဝ်ႈၼၼ်တေလွတ်ႈဢႃႈ ပိူဝ်ႈၼၼ်ၵေႃႈ ၶိူဝ်းၵေႃႈဢေႇၶႃႈလူး။ ၵူၼ်းၼႂ်းၶိူဝ်းၼၼ်ႉ မၼ်းၸႂ်ႈဝႃႈ မီးၵူၼ်းၸၢႆးသွင်သၢမ်ၵေႃႉဝႆႉၶႃႈလူး၊ မၼ်းမီးပေႃႈမီးမႄႈ မီးပူႇမီးၼၢႆးမၼ်းၼႃႇ ၼႃႇ။ ၵမ်းလိုၼ်းသုတ်းၼၼ်ႉ လႆႈပၢႆႈတင်းႁိူၼ်းၶႃႈ။ ပိူဝ်ႈပၢႆႈသိုၵ်း လႆႈပၢႆႈတင်းႁိူၼ်းၼႆတီႈၼႃႇ။ ၼင်ႇႁိုဝ်မၼ်းတေပဵၼ်ၸိူင်ႉၼၼ်ၼၼ်ႉ ၵေႃႉၼႆႉ မၼ်းယွမ်းႁဵတ်းတႃႇၵူၼ်းတင်းၼမ် ႁဵတ်းတႃႇၼႂ်းႁိူၼ်းၼေႃႈ။ မၼ်းၵႂႃႇႁဵတ်းဢဝ်ၼႆႉ ႁႂ်ႈမၼ်းပေႃးမီးတိုဝ်ႉတၢင်းလႄႈ ႁႂ်ႈမၼ်းမီးတၢင်းမုင်ႈမွင်းလႄႈ ၼႃႇ။ ယႃႇပေဢဝ်ၵႂႃႇပဵၼ်ၶႃႈလိပ်း ယႃႇပေဢဝ်ၵႂႃႇပဵၼ်ၶႃႈၸႂ်ႉ။ ႁဝ်းလူဝ်ႇဢဝ်ၵႂႃႇပဵၼ်ဢၼ်ႁၵ်ႉသႃၽႅၼ်ႇလိၼ်ႁဝ်း၊ ႁဝ်းလူဝ်ႇၵႂႃႇပဵၼ်ႁူဝ်ႉလႅၼ်လိၼ်ႁဝ်းၶႃႈ။ ႁဝ်းလူဝ်ႇပဵၼ်ၸိူင်ႉၼၼ်ၶႃႈ ဝၼ်းမိူဝ်ႈၼႆႉ။ ၵူႈဝၼ်းၼႆႉ သိုၵ်းႁဝ်းလႅၼ်ႈၸွမ်းၵူၼ်းလူင်ဝႆႉႁႄႉ ၵူၼ်းလူင်မႃးဝႃႈၼႆ ပႂ်ႉယၢမ်းႁူဝ်ထႅဝ်ႁၢင်ထႅဝ် ၵေႃႉႁူဝ်ဢမ်ႇၶႂ်ႈငွၵ်ႈ မိူဝ်ႈလဵဝ်ၼႆႉ ၵူဝ် ၵႂႃႇတဵၵ်းၵၼ်ႁႂ်ႈၵူဝ်။ ပေႃးပဵၼ်ၵူၼ်းဝၢၼ်ႈႁဝ်းသမ်ႉ တဵၵ်းၵူၼ်းဝၢၼ်ႈႁဝ်း ၼႃႇ။ ပိူဝ်ႈၺႃးၽူႈၼမ်းႁဝ်း ၵူမ်ႈႁူဝ်ငွၵ်ႈငွၵ်ႈ ႁၼ်ငွၵ်ႈတူၺ်း ပိူဝ်ႈၵႂႃႇၺႃးတၢင်ႇၶိူဝ်း ၵူမ်ႈႁူဝ်မၼ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ တႄႉဝႃႈ ႁဝ်းၶႂ်ႈႁၼ်တပ်ႉသိုၵ်းႁဝ်းၵႅၼ်ႇၶႅင်။ ပေႃးတပ်ႉသိုၵ်းႁဝ်းၵႅၼ်ႇၶႅင်ၼႆ ၶိူဝ်းတႆးႁဝ်းၼႆႉ မၼ်းတိုၵ်ႉပဵၼ်ၵၢပ်ႈပၢၼ် ဢၼ်တိုၵ်ႉၶႂ်ႈမီးလုၵ်ႈမီးလၢၼ်ၵၼ်ၼမ်ၼႃႇ တႆးႁဝ်းၼႆႉၼႃႇ တိုၵ်ႉတေပဵၼ်ၵႅၼ်ႇ ဢၼ်ၵႅၼ်ႇၶႅင်တႄႉတႄႉဢႃႈ။ ၵူၺ်းၵႃႈဝႃႈ ပိူင်ၵဵပ်းသိုၵ်းႁဝ်း တိုၵ်ႉမိူၼ်ၸိူင်ႉၼင်ႇ မိူဝ်ႈပၢၼ်ၶုၼ်သႃႇၶဝ် ပၢၼ်ၵူႈပွၵ်ႈဢႃႈ တိုၵ်ႉမႃးၸႂ်ႉတေႃႇထိုင်ပိူၼ်ႈပၢၼ်မိူဝ်ႈလဵဝ်တႄႉ ၶိူဝ်းတႆးၼႆႉ တေႁၢႆလၢႆၵမ်းလွႆးလွႆးဢႃႈၼႃႇ။ ဢမ်ႇႁၢႆလၢႆၵေႃႈ ဢမ်ႇၵိုတ်းၼမ်ဢႃႈၼႃႇ ဢဵၼ်ႁႅင်းတၢင်းၵၢၼ်မိူင်းမၼ်းမိူဝ်ႈၼႃႇၼႃႇ။ ပေႃးဝႃႈၵူၼ်းႁဝ်းဢေႇၼႆ ႁဝ်းႁၵ်ႉသႃ တေၶႂ်ႈလွၵ်းၼႃးႁဝ်းၵေႃႈလႆႈဢေႇ။ ပေႃးၵူၼ်းႁဝ်းဢေႇၼႆ ႁဝ်းႁၵ်ႉသႃတီႈလိၼ် မူႇဝၢၼ်ႈႁဝ်းဢႃႈ တီႈယူႇတၼ်းသဝ်းဢႃႈ မၼ်းဢေႇ။ မၼ်းၸႂ်ႈႁဝ်းၶႃႈဝၢၼ်ႈၼႆႉ ယင်းမီးဝႆႉ 20-30 လင်ဢႃႈ။ ၵမ်းၼႆႉ ပေႃးၵူၼ်းႁဝ်းဢေႇၵႂႃႇတႄႉတႄႉ ဢေႇၵႂႃႇတႄႉတႄႉၼႆ လိူဝ်မႃးသၢမ်သီႇႁႃႈလင် တေႃႈၶႂ်ႈယူႇ ၵမ်းၼႆႉ ဢမ်ႇၶႂ်ႈယူႇၼႃႇ။ ယႃႉပႅတ်ႈဝၢၼ်ႈလဵၵ်ႉ ၵႂႃႇႁူမ်ႈဝၢၼ်ႈယႂ်ႇ ပၢႆႈၵႂႃႇ။ ဢၼ်ၶဝ်ႁဵတ်းမႃး ပၢၼ်ပူႇပၢၼ်မွၼ်ႇ တိုၵ်ႉႁႂ်ႈလွၵ်းၼႃးပႅတ်ႈ ပဵၼ်တီႈယူႇဝူဝ်းတီႈၵႂၢႆး သူၼ်